လၢတ်ႈလွင်ႈၵၢင်ၸႂ်ၵူၼ်းၵိူတ်ႇဝၼ်းသဝ်။ ၵူၼ်းၵိူတ်ႇဝၼ်းသဝ်ၼႆႉ ပေႃးတူၺ်းၽၢႆႇၼွၵ်ႈတႄႉ မိူၼ်ၵူၼ်းႁၢင်ႈသၢမ်ႇၼႃႇ၊ ၵူၺ်းၵႃႈ ပေႃးမိုတ်ႈၵိုဝ်းၶဝ်တႄႉတႄႉ တေႁူႉဝႃႈ ၶဝ်ပဵၼ်ၵူၼ်းၸၢင်ႈယဝ်ႉယွၵ်ႇ မေႃၶတ်းလူမ်းပိူၼ်ႈၼႃႇ။ ၶဝ်ပဵၼ်ၵူၼ်းဝူၼ်ႉၼမ် မၢင်ပွၵ်ႈ မႆႈၸႂ်ပိူၼ်ႈၼႃႇပူၼ်ႉတီႈလႄႈ ႁဵတ်းႁႂ်ႈၸဝ်ႈၵဝ်ႇပဵၼ်ၵူၼ်းၼႃႈလီဢိမ်ႇၸၢၼ်ႈ။ ပေႃးၶဝ်လႆႈတိူဝ်ႉၸႂ် ၵဵၵ်ႈၸူမ်ယူႇၸွမ်းတၢင်းႁၵ်ႉၵဝ်ႇၵဝ်ႇ ယဵၼ်ႉၵၼ်ႈၼမ်ႉတႃၶႅၼ်ႇ တူၺ်းမိူၼ်ဝႃႈၶဝ်ပဵၼ်ၵူၼ်းၵႅၼ်ႇၶႅင် ၵူၺ်းၵႃႈ ၵႆႉၵႂႃႇလၵ်ႉႁွင်ႉႁႆႈၵေႃႉလဵဝ် ပဵၼ်ၵူၼ်းသိုဝ်ႈလႆႈသိုဝ်ႈၼၼ်ႉ ႁၵ်ႉတႄႉၸင်းႁႅင်း။ ပေႃးမီးၽႂ်ႁဵတ်းႁႂ်ႈၶဝ်တိူဝ်ႉၸႂ် ဢမ်ႇၼၼ် ႁဵတ်းႁၢႆႉၶဝ်ၵွၼ်ႇၸိုင် ႁၢင်ႈႁႅၼ်းတႃႇႁပ်ႉတွၼ်ႈသွၼ်ဝႆႉလႃႈ။ တူၺ်းႁၢင်ႈပဵၼ်ၵူၼ်းဢမ်ႇသူပ်းဢမ်ႇသဵင် ၵူၺ်းၼႃႇ တၢင်းၸဵပ်းၸႂ်ၶဝ် ၽင်ဝႆႉလိုၵ်ႉၼႃႇ။ ပေႃးလႆႈႁၵ်ႉၽႂ်ၵေႃႈ တေႁၵ်ႉပေႃးမူတ်းႁူဝ်ၸႂ် ၶၢမ်ႇယွမ်းႁဵတ်းၵူႈလွင်ႈ။ ပိူၼ်ႈႁဵတ်းလီမႃးၵေႃႈ ႁဵတ်းလီၶိုၼ်း။ ၵႆႉၸႂ်ဢူၼ်ႈဢွၼ်ႇၸွမ်းၵူၼ်းဢၼ်မေႃဢဝ်ၸႂ်သႂ်ႇ ၵူၺ်းၵႃႈ ၸင်းၵူၼ်းယွၵ်ႇလႅၼ်လႄႈ ၵူၼ်းႁၵ်းလင်လိူဝ်သေပိူၼ်ႈၼႆၶႃႈဢေႃႈ။